တ တိုတ်းတၢင်ႇ ၼ ၽႅတ်ႈ ၵိုၼ်၊ တ တိုတ်းတၢင်ႇ ၼ ၽႅတ်ႈ ယၵ်း ၵိုၼ်ႇ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၵိုၼ်ႈ၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၵိုၼ်း၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵိုၼ်ႉ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၵိုၼ်ႊ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈႁဝ်း ၸၢႆးမွင်ထႅင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈၵေႃႈတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ၵၼ်ထီႉ 29 ၼႆၶႃႈၼေႃႈ။ ၵေႃႈတေပဵၼ် တိုတ်းတၢင်ႇ ၼ ၽႅတ်ႈ ယဝ်ႉၵေႃႈ တိုတ်းသွင်တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ တေပဵၼ် တိုတ်းတၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ ၶႃႈတေမႃးသွၼ် တိုတ်းတၢင်ႇ ၼ ၽႅတ်ႈ ၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ တ တိုတ်းတၢင်ႇ ၼ ၽႅတ်ႈ ၵိုၼ်၊ တ တိုတ်းတၢင်ႇ ၼ ၽႅတ်ႈ ယၵ်း ၵိုၼ်ႇ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၵိုၼ်ႈ၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၵိုၼ်း၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵိုၼ်ႉ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၵိုၼ်ႊ။ ၵိုၼ် ၵိုၼ်ႇ ၵိုၼ်ႈ ၵိုၼ်း ၵိုၼ်ႉ ၵိုၼ်ႊ။ ၶ တိုတ်းတၢင်ႇ ၼ ၽႅတ်ႈ ၶိုၼ်၊ ၶ တိုတ်းတၢင်ႇ ၼ ၽႅတ်ႈ ယၵ်း ၶိုၼ်ႇ၊ ၶ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၶိုၼ်ႈ၊ ၶ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၶိုၼ်း၊ ၶ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶိုၼ်ႉ၊ ၶ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၶိုၼ်ႊ။ ၶိုၼ် ၶိုၼ်ႇ ၶိုၼ်ႈ ၶိုၼ်း ၶိုၼ်ႉ ၶိုၼ်ႊ။ င တိုတ်းတၢင်ႇ ၼ ၽႅတ်ႈ ငိုၼ်၊ င တိုတ်းတၢင်ႇ ၼ ၽႅတ်ႈ ယၵ်း ငိုၼ်ႇ၊ င တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ငိုၼ်ႈ၊ င တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ငိုၼ်း၊ င တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ငိုၼ်ႉ၊ င တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ငိုၼ်ႊ။ ငိုၼ် ငိုၼ်ႇ ငိုၼ်ႈ ငိုၼ်း ငိုၼ်ႉ ငိုၼ်ႊ။ ၸ တိုတ်းတၢင်ႇ ၼ ၽႅတ်ႈ ၸိုၼ်၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်း ၸိုၼ်ႇ၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၸိုၼ်ႈ၊ ၸ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၸိုၼ်း၊ ၸ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸိုၼ်ႉ၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၸိုၼ်ႊ။ ၸိုၼ် ၸိုၼ်ႇ ၸိုၼ်ႈ ၸိုၼ်း ၸိုၼ်ႉ ၸိုၼ်ႊ။ သ တိုတ်းတၢင်ႇ ၼ ၽႅတ်ႈ သိုၼ်၊ သ တိုတ်းတၢင်ႇ ၼ ၽႅတ်ႈ ယၵ်း သိုၼ်ႇ၊ သ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ သိုၼ်ႈ၊ သ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ သိုၼ်း၊ သ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ သိုၼ်ႉ၊ သ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ သိုၼ်ႊ။ သိုၼ် သိုၼ်ႇ သိုၼ်ႈ သိုၼ်း သိုၼ်ႉ သိုၼ်ႊ။ တ တိုတ်းတၢင်ႇ ၼ ၽႅတ်ႈ တိုၼ်၊ တ တိုတ်းတၢင်ႇ ၼ ၽႅတ်ႈ ယၵ်း တိုၼ်ႇ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ တိုၼ်ႈ၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ တိုၼ်း၊ တ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ တိုၼ်ႉ၊ တ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ တိုၼ်ႊ။ တိုၼ် တိုၼ်ႇ တိုၼ်ႈ တိုၼ်း တိုၼ်ႉ တိုၼ်ႊ။ ထ တိုတ်းတၢင်ႇ ၼ ၽႅတ်ႈ ထိုၼ်၊ ထ တိုတ်းတၢင်ႇ ၼ ၽႅတ်ႈ ယၵ်း ထိုၼ်ႇ၊ ထ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ထိုၼ်ႈ၊ ထ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ထိုၼ်း၊ ထ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ထိုၼ်ႉ၊ ထ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ထိုၼ်ႊ။ ထိုၼ် ထိုၼ်ႇ ထိုၼ်ႈ ထိုၼ်း ထိုၼ်ႉ ထိုၼ်ႊ။ ၼ တိုတ်းတၢင်ႇ ၼ ၽႅတ်ႈ ၼိုၼ်၊ ၼ တိုတ်းတၢင်ႇ ၼ ၽႅတ်ႈ ယၵ်း ၼိုၼ်ႇ၊ ၼ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၼိုၼ်ႈ၊ ၼ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၼိုၼ်း၊ ၼ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼိုၼ်ႉ၊ ၼ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၼိုၼ်ႊ။ ၼိုၼ် ၼိုၼ်ႇ ၼိုၼ်ႈ ၼိုၼ်း ၼိုၼ်ႉ ၼိုၼ်ႊ။ ပ တိုတ်းတၢင်ႇ ၼ ၽႅတ်ႈ ပိုၼ်၊ ပ တိုတ်းတၢင်ႇ ၼ ၽႅတ်ႈ ယၵ်း ပိုၼ်ႇ၊ ပ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ပိုၼ်ႈ၊ ပ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ပိုၼ်း၊ ပ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ပိုၼ်ႉ၊ ပ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ပိုၼ်ႊ။ ပိုၼ် ပိုၼ်ႇ ပိုၼ်ႈ ပိုၼ်း ပိုၼ်ႉ ပိုၼ်ႊ။ ၽ တိုတ်းတၢင်ႇ ၼ ၽႅတ်ႈ ၽိုၼ်၊ ၽ တိုတ်းတၢင်ႇ ၼ ၽႅတ်ႈ ယၵ်း ၽိုၼ်ႇ၊ ၽ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၽိုၼ်ႈ၊ ၽ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၽိုၼ်း၊ ၽ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၽိုၼ်ႉ၊ ၽ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၽိုၼ်ႊ။ ၽိုၼ် ၽိုၼ်ႇ ၽိုၼ်ႈ ၽိုၼ်း ၽိုၼ်ႉ ၽိုၼ်ႊ။ မ တိုတ်းတၢင်ႇ ၼ ၽႅတ်ႈ မိုၼ်၊ မ တိုတ်းတၢင်ႇ ၼ ၽႅတ်ႈ ယၵ်း မိုၼ်ႇ၊ မ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ မိုၼ်ႈ၊ မ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ မိုၼ်း၊ မ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ မိုၼ်ႉ၊ မ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ မိုၼ်ႊ။ မိုၼ် မိုၼ်ႇ မိုၼ်ႈ မိုၼ်း မိုၼ်ႉ မိုၼ်ႊ။ ယ တိုတ်းတၢင်ႇ ၼ ၽႅတ်ႈ ယိုၼ်၊ ယ တိုတ်းတၢင်ႇ ၼ ၽႅတ်ႈ ယၵ်း ယိုၼ်ႇ၊ ယ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ယိုၼ်ႈ၊ ယ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ယိုၼ်း၊ ယ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိုၼ်ႉ၊ ယ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ယိုၼ်ႊ။ ယိုၼ် ယိုၼ်ႇ ယိုၼ်ႈ ယိုၼ်း ယိုၼ်ႉ ယိုၼ်ႊ။ လ တိုတ်းတၢင်ႇ ၼ ၽႅတ်ႈ လိုၼ်၊ လ တိုတ်းတၢင်ႇ ၼ ၽႅတ်ႈ ယၵ်း လိုၼ်ႇ၊ လ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ လိုၼ်ႈ၊ လ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ လိုၼ်း၊ လ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ လိုၼ်ႉ၊ လ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ လိုၼ်ႊ။ လိုၼ် လိုၼ်ႇ လိုၼ်ႈ လိုၼ်း လိုၼ်ႉ လိုၼ်ႊ။ ဝ တိုတ်းတၢင်ႇ ၼ ၽႅတ်ႈ ဝိုၼ်၊ ဝ တိုတ်းတၢင်ႇ ၼ ၽႅတ်ႈ ယၵ်း ဝိုၼ်ႇ၊ ဝ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ဝိုၼ်ႈ၊ ဝ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ဝိုၼ်း၊ ဝ ပ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ဝိုၼ်ႉ၊ ပ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဝိုၼ်ႊ။ ဝိုၼ် ဝိုၼ်ႇ ဝိုၼ်ႈ ဝိုၼ်း ဝိုၼ်ႉ ဝိုၼ်ႊ။ ႁ တိုတ်းတၢင်ႇ ၼ ၽႅတ်ႈ ႁိုၼ်၊ ႁ တိုတ်းတၢင်ႇ ၼ ၽႅတ်ႈ ယၵ်း ႁိုၼ်ႇ၊ ႁ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ႁိုၼ်ႈ၊ ႁ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ႁိုၼ်း၊ ႁ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ႁိုၼ်ႉ၊ ႁ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ႁိုၼ်ႊ။ ႁိုၼ် ႁိုၼ်ႇ ႁိုၼ်ႈ ႁိုၼ်း ႁိုၼ်ႉ ႁိုၼ်ႊ။ ဢ တိုတ်းတၢင်ႇ ၼ ၽႅတ်ႈ ဢိုၼ်၊ ဢ တိုတ်းတၢင်ႇ ၼ ၽႅတ်ႈ ယၵ်း ဢိုၼ်ႇ၊ ဢ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ဢိုၼ်ႈ၊ ဢ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ဢိုၼ်း၊ ဢ တိုတ်းတၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢိုၼ်ႉ၊ ဢ တိုတ်းတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဢိုၼ်ႊ။ ဢိုၼ် ဢိုၼ်ႇ ဢိုၼ်ႈ ဢိုၼ်း ဢိုၼ်ႉ ဢိုၼ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းတၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း တိုတ်းသွင်တၢင်ႇ ၼ ၽႅတ်ႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းသွင်တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ ၵ တိုတ်းသွင်တၢင်ႇ ၼ ၽႅတ်ႈ ၵိုၼ်၊ ၵ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ၵိုၼ်ႇ၊ ၵ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၵိုၼ်ႈ၊ ၵ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၵိုၼ်း၊ ၵ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵိုၼ်ႉ၊ ၵ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၵိုၼ်ႊ။ ၵိုၼ် ၵိုၼ်ႇ ၵိုၼ်ႈ ၵိုၼ်း ၵိုၼ်ႉ ၵိုၼ်ႊ။ ၶ တိုတ်းသွင်တၢင်ႇ ၼ ၽႅတ်ႈ ၶိုၼ်၊ ၶ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ၶိုၼ်ႇ၊ ၶ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၶိုၼ်ႈ၊ ၶ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၶိုၼ်း၊ ၶ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶိုၼ်ႉ၊ ၶ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၶိုၼ်ႊ။ ၶိုၼ် ၶိုၼ်ႇ ၶိုၼ်ႈ ၶိုၼ်း ၶိုၼ်ႉ ၶိုၼ်ႊ။ င တိုတ်းသွင်တၢင်ႇ ၼ ၽႅတ်ႈ ငိုၼ်၊ င တိုတ်းသွင်တၢင်ႇ ၼ ၽႅတ်ႈ ယၵ်း ငိုၼ်ႇ၊ င တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ငိုၼ်ႈ၊ င တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ငိုၼ်း၊ င တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ငိုၼ်ႉ၊ င တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ငိုၼ်ႊ။ ငိုၼ် ငိုၼ်ႇ ငိုၼ်ႈ ငိုၼ်း ငိုၼ်ႉ ငိုၼ်ႊ။ ၸ တိုတ်းသွင်တၢင်ႇ ၼ ၽႅတ်ႈ ၸိုၼ်၊ ၸ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ၸိုၼ်ႇ၊ ၸ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၸိုၼ်ႈ၊ ၸ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၸိုၼ်း၊ ၸ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸိုၼ်ႉ၊ ၸ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၸိုၼ်ႊ။ ၸိုၼ် ၸိုၼ်ႇ ၸိုၼ်ႈ ၸိုၼ်း ၸိုၼ်ႉ ၸိုၼ်ႊ။ သ တိုတ်းသွင်တၢင်ႇ ၼ ၽႅတ်ႈ သိုၼ်၊ သ တိုတ်းသွင်တၢင်ႇ ၼ ၽႅတ်ႈ ယၵ်း သိုၼ်ႇ၊ သ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ သိုၼ်ႈ၊ သ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ သိုၼ်း၊ သ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ သိုၼ်ႉ၊ သ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ သိုၼ်ႊ။ သိုၼ် သိုၼ်ႇ သိုၼ်ႈ သိုၼ်း သိုၼ်ႉ သိုၼ်ႊ။ တ တိုတ်းသွင်တၢင်ႇ ၼ ၽႅတ်ႈ တိုၼ်၊ တ တိုတ်းသွင်တၢင်ႇ ၼ ၽႅတ်ႈ ယၵ်း တိုၼ်ႇ၊ တ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ တိုၼ်ႈ၊ တ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ တိုၼ်း၊ တ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ တိုၼ်ႉ၊ တ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ တိုၼ်ႊ။ တိုၼ် တိုၼ်ႇ တိုၼ်ႈ တိုၼ်း တိုၼ်ႉ တိုၼ်ႊ။ ထ တိုတ်းသွင်တၢင်ႇ ၼ ၽႅတ်ႈ ထိူၼ်၊ ထ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ထိူၼ်ႇ၊ ထ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ထိူၼ်ႈ၊ ထ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ထိူၼ်း၊ ထ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ထိူၼ်ႉ၊ ထ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ထိူၼ်ႊ။ ထိူၼ် ထိူၼ်ႇ ထိူၼ်ႈ ထိူၼ်း ထိူၼ်ႉ ထိူၼ်ႊ။ ၼ တိုတ်းသွင်တၢင်ႇ ၼ ၽႅတ်ႈ ၼိူၼ်၊ ၼ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ၼိူၼ်ႇ၊ ၼ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၼိူၼ်ႈ၊ ၼ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၼိူၼ်း၊ ၼ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼိူၼ်ႉ၊ ၼ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၼိူၼ်ႊ။ ၼိူၼ် ၼိူၼ်ႇ ၼိူၼ်ႈ ၼိူၼ်း ၼိူၼ်ႉ ၼိူၼ်ႊ။ ပ တိုတ်းသွင်တၢင်ႇ ၼ ၽႅတ်ႈ ပိူၼ်၊ ပ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ပိူၼ်ႇ၊ ပ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ပိူၼ်ႈ၊ ပ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ပိူၼ်း၊ ပ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ပိူၼ်ႉ၊ ပ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ပိူၼ်ႊ။ ပိူၼ် ပိူၼ်ႇ ပိူၼ်ႈ ပိူၼ်း ပိူၼ်ႉ ပိူၼ်ႊ။ ၽ တိုတ်းသွင်တၢင်ႇ ၼ ၽႅတ်ႈ ၽိူၼ်၊ ၽ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ၽိူၼ်ႇ၊ ၽ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၽိူၼ်ႈ၊ ၽ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၽိူၼ်း၊ ၽ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၽိူၼ်ႉ၊ ၽ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၽိူၼ်ႊ။ ၽိူၼ် ၽိူၼ်ႇ ၽိူၼ်ႈ ၽိူၼ်း ၽိူၼ်ႉ ၽိူၼ်ႈ။ မ တိုတ်းသွင်တၢင်ႇ ၼ ၽႅတ်ႈ မိူၼ်၊ မ တိုတ်းသွင်တၢင်ႇ ၼ ၽႅတ်ႈ ယၵ်း မိူၼ်ႇ၊ မ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ မိူၼ်ႈ၊ မ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ မိူၼ်း၊ မ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ မိူၼ်ႉ၊ မ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ မိူၼ်ႊ။ မိူၼ် မိူၼ်ႇ မိူၼ်ႈ မိူၼ်း မိူၼ်ႉ မိူၼ်ႈ။ ယ တိုတ်းသွင်တၢင်ႇ ၼ ၽႅတ်ႈ ယိူၼ်၊ ယ တိုတ်းသွင်တၢင်ႇ ၼ ၽႅတ်ႈ ယၵ်း ယိူၼ်ႇ၊ ယ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ယိူၼ်ႈ၊ ယ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ယိူၼ်း၊ ယ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉ၊ ယ တိုတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ယိူၼ်ႊ။ ယိူၼ် ယိူၼ်ႇ ယိူၼ်ႈ ယိူၼ်း ယိူၼ်ႉ ယိူၼ်ႊ။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ လ တိတ်းသွင်တၢင်ႇ ၼ ၽႅတ်ႈ ယၵ်း လိူၼ်ႇ၊ လ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ လိူၼ်ႈ၊ လ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ လိူၼ်း၊ လ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ လိူၼ်ႉ၊ လ တိတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ လိူၼ်ႊ။ လိူၼ် လိူၼ်ႇ လိူၼ်ႈ လိူၼ်း လိူၼ်ႉ လိူၼ်ႊ။ ဝ တိတ်းသွင်တၢင်ႇ ၼ ၽႅတ်ႈ ဝိူၼ်၊ ဝ တိတ်းသွင်တၢင်ႇ ၼ ၽႅတ်ႈ ယၵ်း ဝိူၼ်ႇ၊ ဝ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ဝိူၼ်ႈ၊ ဝ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ဝိူၼ်း၊ ဝ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဝိူၼ်ႉ၊ ဝ တိတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဝိူၼ်ႊ။ ဝိူၼ် ဝိူၼ်ႇ ဝိူၼ်ႈ ဝိူၼ်း ဝိူၼ်ႉ ဝိူၼ်ႊ။ ႁ တိတ်းသွင်တၢင်ႇ ၼ ၽႅတ်ႈ ႁိူၼ်၊ ႁ တိတ်းသွင်တၢင်ႇ ၼ ၽႅတ်ႈ ယၵ်း ႁိူၼ်ႇ၊ ႁ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ႁိူၼ်ႈ၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ႁိူၼ်ႉ၊ ႁ တိတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ႁိူၼ်ႊ။ ႁိူၼ် ႁိူၼ်ႇ ႁိူၼ်ႈ ႁိူၼ်း ႁိူၼ်ႉ ႁိူၼ်ႊ။ ဢ တိတ်းသွင်တၢင်ႇ ၼ ၽႅတ်ႈ ဢိူၼ်၊ ဢ တိတ်းသွင်တၢင်ႇ ၼ ၽႅတ်ႈ ယၵ်း ဢိူၼ်ႇ၊ ဢ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ဢိူၼ်ႈ၊ ဢ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ဢိူၼ်း၊ ဢ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢိူၼ်ႉ၊ ဢ တိတ်းသွင်တၢင်ႇ ၼ ၽႅတ်ႈ ယၵ်းၶိုၼ်ႈ ဢိူၼ်ႊ။ ဢိူၼ် ဢိူၼ်ႇ ဢိူၼ်ႈ ဢိူၼ်း ဢိူၼ်ႉ ဢိူၼ်ႊ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ် တိတ်းသွင်တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ တိတ်းတၢင်ႇ ၼ ၽႅတ်ႈ ၶႃႈၵေႃႈ လႆႈသွၼ်ၵႂႃႇယဝ်ႉ ၼႆၶႃႈၼေႃႈ။ ပေႃးပဵၼ် ၵ တိတ်းတၢင်ႇ ၼ ၽႅတ်ႈ ၵိုၼ် ၼႆၶႃႈၼေႃႈ။ ပေႃးပဵၼ် တိတ်းသွင်တၢင်ႇသမ်ႉ ၵ တိတ်းသွင်တၢင်ႇ ၼ ၽႅတ်ႈ ၵိူၼ် ၼႆၶႃႈၼေႃႈ။ ၵိုၼ် ၵိူၼ် ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉ ႁဝ်းၵေႃႈပဵၼ် တိတ်းသွင်တၢင်ႇ ၼ ၽႅတ်ႈ ၵၼ်ႈထီႉ 29 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်းၼႆၶႃႈ။ တွၼ်ႈၽိုၵ်းလူမၼ်းၵေႃႈ တေယူႇၼႂ်း တိတ်းတၢင်ႇ ၼ ၽႅတ်ႈ လႄႈ တိတ်းသွင်တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ င တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ငိုၼ်း၊ ၵ ဝ ၽႅတ်ႈ ယၵ်း ၵဝ်ႇ၊ ငိုၼ်း ၵဝ်ႇ။ ၽ တိတ်းတၢင်ႇ ၼ ၽႅတ်ႈ ၽိုၼ်၊ သ တိတ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ သိူဝ်ႈ၊ ၽိုၼ် သိူဝ်ႈ။ ယ တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ယိုၼ်း၊ မ တိတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ မိုဝ်း၊ ယိုၼ်း မိုဝ်း။ ၽ တိတ်းသွင်တၢင်ႇ ၼ ၽႅတ်ႈ ၽိူၼ်၊ လ မ ၽႅတ်ႈ လမ်၊ ၽိူၼ် လမ်။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ လ ဢပွတ်း ဝ ၽႅတ်ႈ လၢဝ်၊ လိူၼ် လၢဝ်။ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ မႆႉ ႁိူၼ်း။ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ၼ ၼ ၽႅတ်ႈ ၸမ်ႈတႂ်ႈ ၼၼ်ႉ၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ဝၼ်း ၼၼ်ႉ တီႈ ႁိူၼ်း ႁဝ်း။ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ၽ တိတ်းသွင်တၢင်ႇ ၼ ၽႅတ်ႈ ၽိူၼ်၊ တ ၶႄႈ ၸမ်ႈၼႃႈ တႃး၊ ႁ ဢပွတ်း ၼ ၽႅတ်ႈ ႁၢၼ်၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ မီး ၽိူၼ် တႃး ႁၢၼ် ဝႆႉ။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ မ တိတ်းသွင် ၼ ၽႅတ်ႈ ၸမ်ႈၼႃႈ မူၼ်း၊ မ တိတ်းသွင်တၢင်ႇ ၼ ၽႅတ်ႈ မိူၼ်၊ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ မၼ်း မူၼ်း မိူၼ် လိူၼ်။ သ တိတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ မ ၶႄႈ ၸမ်ႈၼႃႈ မႃး၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ မ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ မိူင်း၊ လ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ လိူၼ်း၊ သိုဝ်ႉ မႃး တီႈ မိူင်း လိူၼ်း။ ဢေႃႈၶႃႈ တူဝ်ၼႆႉ ၶႃႈပႆႇလႆႈသွၼ်ၼႆၶႃႈၼေႃႈ၊ ၵေႃႈတေပဵၼ် ယူႇၼႂ်း င ၽႅတ်ႈၼႆၶႃႈၼေႃႈ၊ ၵေႃႈတိတ်းသွင်တၢင်ႇ င ၽႅတ်ႈၼႆၶႃႈၼေႃႈ။ ဢေႃႈၶႃႈ သိုဝ်ႉ မႃး တီႈ မိူင်း လိူၼ်း၊ တ တၢင်ႇ ၼ ၽႅတ်ႈ တိၼ်၊ ၽ တိတ်းသွင်တၢင်ႇ ၼ ၽႅတ်ႈ ၽိူၼ်၊ ႁ ဢပွတ်း မ ၽႅတ်ႈ ၸမ်ႈတႂ်ႈ ႁၢမ်ႉ၊ ၸ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၸိူၼ်း၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ တိၼ် ၽိူၼ် ႁၢမ်ႉ ၸိူၼ်း ဝႆႉ။ ဝၼ်း ၼၼ်ႉ တီႈ ႁိူၼ်း ႁဝ်း၊ မီး ၽိူၼ် တႃး ႁၢၼ် ဝႆႉ၊ မၼ်း မူၼ်း မိူၼ် လိူၼ်၊ သိုဝ်ႉ မႃး တီႈ မိူင်း လိူၼ်း၊ တိၼ် ၽိူၼ် ႁၢမ်ႉ ၸိူၼ်း ဝႆႉ။ ဢီႇသႄႇ မ ၶႄႈ ယၵ်း မေႃႇ၊ င တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ငိုၼ်း၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ တ တိတ်းသွင် ယၵ်းၸမ်ႈ တူႈ၊ မေႃႇ ငိုၼ်း မီး ၼမ်ႉ တူႈ။ ၸ တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၸိုၼ်း၊ ဢီႇသႄႇ ၵ ၶႄႈ ယၵ်းၸမ်ႈ ၵေႃႈ၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ၼ မ ၽႅတ်ႈ ၼမ်၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ၸိုၼ်း ၵေႃႈ မီး ၼမ် ဝႆႉ။ ၸ တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၸိုၼ်း၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ဢ မ ၽႅတ်ႈ ယၵ်း ဢမ်ႇ၊ မ တိတ်းသွင်တၢင်ႇ ၼ ၽႅတ်ႈ မိူၼ်၊ င တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ငိုၼ်း၊ ၸိုၼ်း ၼႆႉ ဢမ်ႇမိူၼ် ငိုၼ်း။ တ တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ တိုၼ်း၊ ႁ တိတ်းသွင် ၸမ်ႈတႂ်ႈ ႁူႉ၊ င ဢပွတ်း ၵႆႇၶိုၼ်း ယၵ်းၸမ်ႈ ငၢႆႈ၊ လ တၢင်ႇၶၢတ်ႇၵႅၼ်ႇ လီ၊ ယ တိတ်းသွင် ယၵ်း ယူႇ၊ တိုၼ်း ႁူႉ ငၢႆႈ လီ ယူႇ။ ဝ ဢပွတ်း ၵႆႇၶိုၼ်း ၸမ်ႈၼႃႈ ဝၢႆး၊ လ တိတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ လိုၼ်း၊ မ ၶႄႈ ၸမ်ႈၼႃႈ မႃး၊ ၵ တိတ်းသွင် ဝ ၽႅတ်ႈ ၵူဝ်၊ ႁ ဢပွတ်း ၵႆႇၶိုၼ်း ႁၢႆ၊ ဝၢႆး လိုၼ်း မႃး ၵူဝ် ႁၢႆ။ မေႃႇ ငိုၼ်း မီး ၼမ်ႉ တူႈ၊ ၸိုၼ်း ၵေႃႈ မီး ၼမ် ဝႆႉ၊ ၸိုၼ်း ၼႆႉ ဢမ်ႇမိူၼ် ငိုၼ်း၊ တိုၼ်း ႁူႉ ငၢႆႈ လီ ယူႇ။ ဝၢႆးလိုၼ်းမႃးၵူဝ်ႁၢႆ။ ဢေႃႈၶႃႈ ဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ငိုၼ်းၵဝ်ႇ ၽိုၼ်သိူဝ်ႈ ယိုၼ်ႈမိုဝ်း ၽိူၼ်လမ် လိူၼ်လၢဝ် မႆႉႁိူၼ်း။ ဝၼ်းၼၼ်ႉ တီႈႁိူၼ်းႁဝ်း မီးၽိူၼ်တႃးႁၢၼ်ဝႆႉ မၼ်းမူၼ်းမိူၼ်လိူၼ် သိုဝ်ႉမႃးတီႈမိူင်းလိူၼ်း ပဵၼ်ၽိူၼ်ႁၢမ်ႉၸိူၼ်းဝႆႉ။ မေႃႇငိုၼ်းမီးၼမ်ႉတူႈ ၸိုၼ်းၵေႃႈမီးၼမ်ဝႆႉ ၸိုၼ်းၼႆႉဢမ်ႇမိူၼ်ငိုၼ်း တိုၼ်းႁူႉငၢႆႈလီယူႇ ဝၢႆးလိုၼ်းမႃးၵူဝ်ႁၢႆ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူၼႆၶႃႈၼေႃႈ။ တိုတ်းတၢင်ႇၼႃႈၽႅတ်ႈၼႆၶႃႈၼေႃႈ။ ယဝ်ႉၵေႃႈ တိုတ်းသွင်တၢင်ႇၼႃႈၽႅတ်ႈၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉႁဝ်း ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈသွၼ်လိၵ်ႈတႆးၼႆႉၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်တၢင်းၽဵတ်ႉ တႆးမူဝ်ႇတႄႇၶျႅၼ်ႇၼႄႇၼႆၶႃႈၼေႃႈ။ ဢမ်ႇဝႃႈတူၺ်းတၢင်းၽဵတ်ႉႁႃႉ တၢင်းယူႇထုပ်ႉႁႃႉ ၼၼ်ႉ တၢင်းတိၵ်ႉတွၵ်ႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ် တဵၵ်းလၢႆႉတဵၵ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် တီႈဢၼ်ဢမ်ႇယၢမ်ႈလႆႈႁဵၼ်းၼၼ်ႉ ၼင်ႇႁိုဝ်ၶဝ်ပေႃးတေလႆႈႁူႉ ၼင်ႇႁိုဝ်ၶဝ်ပေႃးတေလႆႈႁဵၼ်းၼႆၶႃႈၼေႃႈ။ ၵေႃႈဝူၼ်ႉဝႃႈ ၶလိပ်ႉတီႈဢၼ်ၶႃႈသွၼ်ဝီႇတီႇဢူဝ်ႇၼႆႉၵေႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ် တီႈဢၼ်ဢမ်ႇယၢမ်ႈႁဵၼ်းလိၵ်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈၵႂႃႇၵွၼ်ႇၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ် ၸဵဝ်းမေႃလိၵ်ႈတႆးႁဝ်းၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။